မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 9 လိူၼ်ထူၼ်ႈ 10 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆးလႄႈ တင်းတီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈၼႂ်းၸႄႈဝဵင်းၵျွၵ်ႉမႄး ဢၼ်မီးႁူဝ်ၶေႃႈၶၢဝ်ႇၸိုဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇၶူဝ်ၼမ်ႉမၢင်း ၸႄႈဝဵင်းၵျွၵ်ႉမႄး။ မူၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ ပီ 2025 ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇ 250 ပွၼ်ႇသႂ်ႇသွင်လုၵ်ႈ လူင်းသႂ်ႇၶူဝ်ၼမ်ႉမၢင်း ဢၼ်မီးၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းဢွၵ်ႇသေ ႁဵတ်းႁႂ်ႈၶူဝ်လူႉၵွႆဝႃႈၼႆ။ ၶူဝ်ၼမ်ႉမၢင်းၼႆႉ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉၵေႃႈ ၺႃးၶွင်ႇသီႇသိုၵ်းမၢၼ်ႈ လႆႈဢဝ်မၢၵ်ႇပွႆႇယႃႉၵွႆပႅတ်ႈယဝ်ႉၵမ်းၼိုင်ႈသေ ပွၵ်ႈၼႆႉၵေႃႈ သမ်ႉၸႂ်ႉတိုဝ်းၶိူင်ႈမိၼ်သေ မႃးပွႆႇမၢၵ်ႇသႂ်ႇတီႈၶူဝ်ၼႆႉထႅင်ႈ ပွၵ်ႈၵမ်းသွင်သေယဝ်ႉ ႁဵတ်းႁႂ်ႈၶူဝ်လႆႈလူႉလႅဝ်ၵႂႃႇၼႆ ႁွင်ႈၵၢၼ်ၶၢဝ်ႇသိုၵ်းပလွင်ၶဝ် ဢွၵ်ႇၼႄဝႆႉၼင်ႇၼႆ။ မိူၼ်ၼႆၵူၺ်းၼင်ႇၵဝ်ႇ မိူဝ်ႈယၢမ်းၵၢင်ၼႂ်လႃႈ 11 မူင်း 5 ၼႃးထီးၼၼ်ႉၵေႃႈ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇလူင် 250 ပွၼ်ႇ သွင်လုၵ်ႈ မႃးပွႆႇသႂ်ႇတီႈၼႂ်းပွၵ်ႉမၢၼ်ႈလူင်ၼႆႉ လိူဝ်ၼၼ်ႉၵေႃႈ ယိုဝ်းမၢၵ်ႇလူင်သႂ်ႇၼႂ်းပွၵ်ႉၵၢတ်ႇသွင်လုၵ်ႈ လႄႈ ပွၵ်ႉတႃႈလူင်ထႅင်ႈသွင်လုၵ်ႈသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းလႆႈလူႉလႅဝ်ၵႂႃႇပႅတ်ႇလင် သႅမ်ႇၵႃႈ တိုၵ်ႉၺႃးၵူၼ်းတၢႆသွင်ၵေႃႉ လႄႈ မၢတ်ႇၸဵပ်းသွင်ၵေႃႉဝႃႈၼႆ။ ယၢမ်းလဵဝ် ယွၼ်ႉသိုၵ်းမၢၼ်ႈ ၵႆႉၵႆႉဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်သိုၵ်းပလွင် TNLA ၵုမ်းၵမ်ဝႆႉ မိူၼ်ၼင်ႇ သီႇပေႃႉ၊ ၼမ်ႉတူႈ၊ ၼမ်ႉသၼ်ႇ၊ မိူင်းလူင်၊ မိူင်းငေႃႉ ၸိူဝ်းၼႆႉသေ ယွၼ်ႉဝႃႈ တေသိုပ်ႇယူႇသဝ်းၵႂႃႇၵေႃႈ ဢမ်ႇလွတ်ႈၽေးယဝ်ႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢၼ်ဝႃႈမႃးပႃႈၼိူဝ်ၼႆႉ လႆႈဢွၼ်ၵၼ်ၽူင်ႉပၢႆႈၶၢႆႉဢွၵ်ႇၵႂႃႇ ႁႃသွၼ်ႈယူႇဝႆႉၸွမ်းပိုၼ်ႉတီႈဢၼ်လွတ်ႈၽေး ႁဵတ်းႁႂ်ႈဝၢၼ်ႈဝဵင်းသမ်ႉပေႃးယဵၼ်ဝႆႉၼႆယူႇယဝ်ႉ။ ယၢမ်းလဵဝ် ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဝၢႆးသေၶဝ်ၵုမ်းၵမ်လႆႈၶိုၼ်းဝဵင်းၵျွၵ်ႉမႄးယဝ်ႉၼၼ်ႉ တိုၵ်ႉသိုပ်ႇထူဝ်းသိုၵ်းၶိုၼ်ႈၸူးဝဵင်းသီႇပေႃႉ ဢၼ်သိုၵ်း TNLA ၵုမ်းၵမ်ဝႆႉၼၼ်ႉယူႇသေ တိုၵ်ႉသိုပ်ႇတိုၵ်းၽဵဝ်ႈသိုၵ်း TNLA ၶဝ်ဝႆႉသေ ၼႂ်းၵႃႈတင်း 4 ဝၼ်းၼႆႉ ဝၢၼ်ႈဢၼ်ယၢၼ်ၵႆၵၼ်တင်းဝဵင်းသီႇပေႃႉ မွၵ်ႈ 10 လၵ်းၼၼ်ႉ လႆႈထုၵ်ႇသိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇ ဢမ်ႇယွမ်းႁႃႈပွၵ်ႈယဝ်ႉသေ ယၢမ်းလဵဝ် ငႃးသိုၵ်းမၢၼ်ႈႁွတ်ႈၽႅဝ်ဝႆႉ ၸိူဝ်းဝၢၼ်ႈႁွင်ႈႁႅင်ႈ၊ ဝၢၼ်ႈပူးၶႃး လႄႈ ဝၢၼ်ႈလွႆၶေႃ ၸိူဝ်းၼႆႉယဝ်ႉသေ တိုၵ်ႉသိုပ်ႇတိုၵ်းၶိုၼ်ႈၼႃႈဝႆႉယူႇၼႆယဝ်ႉ။ မိူၼ်ၼၼ်ၼင်ႇၵဝ်ႇ ၼႂ်းပိုၼ်ႉတီႈဢၼ် TNLA ၵုမ်းၵမ်ဝႆႉ မိူၼ်ၼင်ႇ သီႇပေႃႉ၊ ၼမ်ႉတူႈ၊ ၼမ်ႉသၼ်ႇ၊ မိူင်းလူင်၊ မိူင်းငေႃႉ ၸိူဝ်းၼႆႉၵေႃႈ လႆႈထုၵ်ႇတပ်ႉၵၢင်ႁၢဝ်သိုၵ်းမၢၼ်ႈ ၵႆႉၵႆႉဢဝ်မၢၵ်ႇမႃးပွႆႇသႂ်ႇ ၶိူဝ်းၶိူဝ်းယႂ်းယႂ်းလႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆၼမ်တိူဝ်းမႃးသေ ၵူၼ်းမိူင်းၼႂ်းပိုၼ်ႉတီႈ လႆႈဢွၼ်ငိူင်ႉပၢႆႈၶၢႆႉပၢႆႈသွၵ်ႈႁႃသွၼ်ႈယူႇဝႆႉၸွမ်းတီႈလွတ်ႈၽေးၼႆယူႇယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းမုၼ်မႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇဝဵင်းမိူင်းငေႃႉ မိူင်းလူင် ၵူၼ်းမိူင်းတၢႆ 10 ပၢႆ။ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ တီႈဝဵင်းမိူင်းငေႃႉ မိူင်းလူင် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၵူၼ်းမိူင်းတၢႆ 10 ပၢႆ ၼႂ်းၼၼ်ႉပႃးလုၵ်ႈဢွၼ်ႇ ဢႃႇယု 2 ၶူပ်ႇ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ၼႂ် 11 မူင်းပၢႆၼၼ်ႉ ႁိူဝ်းမိၼ်တိုၵ်းသိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းပွၵ်ႉတႃႈလူင် ဝဵင်းမိူင်းငေႃႉ ထႅင်ႈသွင်လုၵ်ႈ ၵူၼ်းမိူင်းတၢႆသွင်ၵေႃႉ မၢတ်ႇၸဵပ်းသွင်ၵေႃႉ ႁိူၼ်းယေးလူႉၵွႆ ဢမ်ႇယွမ်းပႅတ်ႇလင်။ မၢၵ်ႇလူင်သိုၵ်းမၢၼ်ႈ တိူဝ်ႉလုင်းသူၺ်ႇႁူင်ႇ ဢႃႇယု 50 ပီ ၵၢင်ႉၵႄႇပွၵ်ႉမၢၼ်ႈလူင် လႄႈ မႄႈၼၢင်းပႃႇလႃႉယဵၼ်ႇ တၢႆထင်တီႈ ၵူၼ်းဝၢၼ်ႈမၢတ်ႇၸဵပ်းႁၢဝ်ႈႁႅင်းၵေႃႉၼိုင်ႈ ႁိူၼ်းယေးၵေႃႈလူႉၵွႆၵႂႃႇၸွမ်း။ ၵူၼ်းမိူင်းငေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ မႃးပွႆႇမၢၵ်ႇမိူဝ်ႈ 11 မူင်းပၢႆၼႆႉ သွင်ၽူဝ်မေးတၢႆထင်တီႈ ပဵၼ်ၵၢင်ႉၵႄႇၼႂ်းပွၵ်ႉမၢၼ်ႈလူင်။ တီႈပွၵ်ႉတႃႈလူင်ၵေႃႈ ႁိူၼ်းလူႉၵွႆၼိုင်ႈလင် ၵူၼ်းမၢတ်ႇၸဵပ်းၵေႃႉၼိုင်ႈ ဢၼ်တုမ်ႉတိူဝ်ႉႁၢဝ်ႈႁႅင်းၼႆႉ ပဵၼ်ၼႂ်းပွၵ်ႉတႃႈလူင် လႄႈ မၢၼ်ႈလူင်ၵမ်ႈၼမ်ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းၵုမ်းၵမ်ဢဝ်လႆႈၶိုၼ်းဝဵင်းၵျွၵ်ႉမႄး ၼႂ်းမိုဝ်းသိုၵ်းတဢၢင်းယဝ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ တီႈဝဵင်းမိူင်းလူင် မိူင်းငေႃႉလႄႈ ႁဵတ်းႁႂ်ႈၵူၼ်းမိူင်းမႆႈၸႂ်လႆႈငိူင်ႉပၢႆႈ ယၢမ်းလဵဝ်လူဝ်ႇတၢင်းၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ဝႆႉ။ ၵူၼ်းပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းၵႃႉၶၢႆၸိူဝ်းၼၼ်ႉ တၢင်းၵျွၵ်ႉမႄးၵေႃႈ ၶဝ်ဢမ်ႇလႆႈ ဢမ်ႇပၼ်ၶဝ်ႈ ယွၼ်ႉဢမ်ႇပၼ်ၶဝ်ႈဢွၵ်ႇၸိူင်ႉၼၼ် ၶဝ်ႈၼမ်ႉတၢင်းၵိၼ်ၵေႃႈၶၢတ်ႇ။ မိူဝ်ႈဝၼ်းလိူၼ်မူၼ်း ယွၼ်ႉသိုၵ်းမၢၼ်ႈမႃးပွႆႇမၢၵ်ႇလႄႈ ၵူၼ်းတၢင်းမၢၼ်ႈလူင်ပၢႆႈဝႆႉ မၢင်ၸိူဝ်းၵေႃႈပၢႆႈၵႂႃႇယူႇဝႆႉတၢင်းသူၼ်ၼဵင်ႈၸိူဝ်းၼႆႉဝႃႈၼႆ။ ၼႂ်းဝၼ်းထီႉ 7 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ဝၼ်း မွၵ်ႈ 12 မူင်းၶိုင်ႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ႁိမ်းဝဵင်းမိူင်းလူင် လုၵ်ႈဢွၼ်ႇဢႃႇယု 2 ၶူပ်ႇ ဢိၵ်ႇပႃးၵူၼ်းဝၢၼ်ႈ လူႉတၢႆ 10 ၵေႃႉ မၢတ်ႇၸဵပ်းထႅင်ႈ ဢမ်ႇယွမ်းသၢမ်ၵေႃႉ ဝႃႈၼႆ။ ဝၼ်းၼၼ်ႉ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႅၼ်း 250 ပွၼ်ႇ သွင်လုၵ်ႈ တူၵ်းတႅၵ်ႇၼႂ်းဝၢၼ်ႈမႆႉႁုင်း တိူဝ်ႉသႂ်ႇ ပႃႈဢူင်းမေႇ ဢႃႇယု 45 ပီ၊ ၼၢင်းၶိၼ်ႇပႃႉ ဢႃႇယု 29 ပီ၊ ၼၢင်းၸႃႇသိင်ႇ ဢႃႇယု 24 ပီ၊ လုင်းသၢင်ႇၸႃႇ ဢႃႇယု 37 ပီ၊ လုင်းၸၢမ်ႇပုၼ်ႉ ဢႃႇယု 35 ပီ၊ ၸၢႆးဢွင်ႇသႃႇ ဢႃႇယု 29 ပီ၊ ၼၢင်းဢေးတိတ်ႉ ဢႃႇယု 22 ပီ၊ ပႃႈဢေးမေႇ ဢႃႇယု 39 ပီ၊ ၸၢႆးသၢင်ႇတႅင်ႉ ဢႃႇယု 27 ပီ ယူႇဝၢၼ်ႈသႃႇပႅင်ႇ၊ ၸၢႆးဢူး ဢႃႇယု 2 ၶူပ်ႇ လႄႈ ၵူၼ်းမၢတ်ႇၸဵပ်းသၢမ်ၵေႃႉ ႁူမ်ႈၵူၼ်းလူႉတၢႆမီး 10 ၵေႃႉ။ ၼႂ်းၶၢဝ်းဝူင်ႈလဵဝ်ၵူၺ်း ယွၼ်ႉႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇၼႂ်းၼႃႈလိၼ်သိုၵ်းတဢၢင်းၵုမ်းၵမ် မိူၼ်ၼင်ႇတီႈၼႂ်းၸႄႈဝဵင်းသီႇပေႃႉ၊ ၼမ်ႉသၼ်ႇ၊ ၼမ်ႉတူႈ၊ မိူင်းလူင်၊ မိူင်းငေႃႉ ၸိူဝ်းၼႆႉသေ ၵူၼ်းမိူင်းလူႉတၢႆ ဢမ်ႇယွမ်း 20 ၵေႃႉ၊ ၵူၼ်းပိုၼ်ႉတီႈ ၼပ်ႉႁူဝ်ပၢၵ်ႇႁူဝ်ႁဵင် လႆႈငိူင်ႉပၢႆႈၽေးသိုၵ်းဝႆႉ။ ၸွမ်းၼင်ႇၶေႃႈတူၵ်းလူင်း Geneva Convention တႄႉပႃးဝႆႉဝႃႈ ၵူၼ်းမိူင်းၼႆႉ ဢမ်ႇၸႂ်ႈသိုၵ်း၊ ဢမ်ႇပႃးၼႂ်းၽႅၼ်ၵၢၼ်တိုၵ်း၊ ၵွပ်ႈၼႆ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ် တေဢမ်ႇလႆႈတိူဝ်ႉလႃးလႃးၼႆႉ ပဵၼ် ႁိူၼ်းယေးၵူၼ်းမိူင်း၊ ႁူင်းယႃ၊ ႁွင်ႈယႃ၊ ႁူင်းႁဵၼ်း၊ ဝတ်ႉဝႃးၽႃသိူဝ်ႇ၊ ဢွင်ႈတီႈၵိူဝ်းယမ်၊ သိင်ႇဝႅတ်ႉလွမ်ႉ ဝၢၼ်ႈသူၼ်ႁႆႈၼႃး၊ မၢၵ်ႇၶဝ်ႈတဝ်ႈၼမ်ႉ၊ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ ၵူၺ်းၵႃႈ ၸုမ်းယိပ်းၵွင်ႈၵၢင်ႇ ၵူႈမူႇၵူႈၸုမ်း ပႃးၸဵမ်သိုၵ်းမၢၼ်ႈ ဢၼ်ၶဝ်ႈႁူမ်ႈလူင်းလၢႆးမိုဝ်း ၸွမ်းလိၵ်ႈၵိၼ်ၵႅၼ်ႇၼႆႉ ဢမ်ႇမီးၽႂ်ႁဵတ်းၸွမ်းၶေႃႈတူၵ်းလူင်းသေၸုမ်း။ မီးပၼ်ႁႃၵဵဝ်ႇလူၺ်ႈၼႃႈတီႈၵုမ်းၵမ်တေႃႇၵၼ်မႃးၸိုင် ၵူၼ်းမိူင်းၵူၺ်းလႆႈမၢတ်ႇၸဵပ်းလူႉတၢႆ ၸွမ်းၼႂ်းၵႄႈၵၢင်ၸုမ်းယိပ်းၵွင်ႈၵၢင်ႇမႃးတႃႇသေႇ ဝႃႈၼႆယူႇယဝ်ႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်း ၶႃႈဢေႃႈ။ လိုၼ်းသုတ်းၼႆႉၵေႃႈ သင်ဝႃႈပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ် ၼိူဝ်ၶၢဝ်ႇငၢဝ်းၶႃႈၼႆၵေႃႈ ၸွႆႈၶွမ်ႇမႅၼ်ႉပၼ်တၢင်းႁၼ်ထိုင်ဝႆႉပၼ်သေၵမ်းၶႃႈ။ လႄႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီလိူင်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။